မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႃးတူၺ်း မၢႆၽူင်း မႃးတူၺ်းမၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉႁဝ်းၶဝ် ပၼ်တႆးၵေႃႉၶဝ် ၸိူင်ႉႁိုဝ်လီ ၸိူင်ႉႁိုဝ်ဢမ်ႇလီ ႁႂ်ႈလႆႈႁူႉတီႈပွင်ႇမၼ်း။ သူၸဝ်ႈၵေႃႈတႅမ်ႈၼႄမႃး ပေႃးလီၵေႃႈၸႂ်ႉၵႂႃႇ ပေႃးဢမ်ႇလီၵေႃႈဢဝ်ပႅတ်ႈႁေၶႃႈၼေႃႈ။ လုင်းသြႃႇၶူးမိူင်းလီ လႆႈၵႂႃႇႁဵၼ်းမႃး ႁူႉမႃး မေႃမႃးၵေႃႈ တၢင်းမေႃၼႆႉ မၼ်းသဵင်ႈလႆႈၶႃႈ မၼ်းမီးၼမ်ၼႃႇ။ မႃးတူၺ်းပၼ်ပေႃႈမႄႈပီႈၼွင်ႉႁဝ်းၶဝ် တူၺ်းပၼ်သူၸဝ်ႈ ႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈသူၸဝ်ႈၸႂ်ႉၵေႃႈမီးငိုၼ်းမီးၶမ်းၼမ်ၼမ် ႁႂ်ႈသူၸဝ်ႈၸႂ်ႉၵေႃႈမဵတ်ႉတႃႇလီ ႁႂ်ႈသူၸဝ်ႈၸႂ်ႉၼႃႈႁိူၼ်းလီ ၽဝၸၢတ်ႈပၢၼ်လီၶိုၼ်ႈၵူႈမဵဝ်းၵူႈမဵဝ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶွပ်ႈၶုၼ်းၼမ်ၼမ်ၶႃႈ ၶွပ်ႈၶုၼ်း ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၵူႈၵေႃႉၵူႈၵူၼ်းတီႈၵူတ်းပၼ် ပၼ်ႁႅင်းၸႂ်ၵၼ်ၼေႃႈ ၶွပ်ႈၶုၼ်းၼမ်ၼမ်ၶႃႈ။ မႂ်ႇသုင်ၶႃႈၼႃႇ မႃးၼႃႇ 0827055136 မၼ်းမီးသုၼ်ၼေႃႈ 70 ၼႆႉ မၼ်းႁဵတ်းႁႂ်ႈပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈၼေႃႈ။ 70 ၼႆႉ ယေႃးၵႃႇၼမ်ၼႃႇ တၢင်းပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်ၼဵတ်း ပဵၼ်ၼႃ ပဵၼ်ၶိုၼ်ႈ ပဵၼ်ၶႅင် လႆႈၵႂႃႇၸူးမေႃဝိပ်ႇ ၶဝ်ဝိပ်ႇပၼ်ႁဝ်းၸိူင်ႉၼႆ 70 ၼႆႉ 09699587 ဢၼ်ၼႆႉၵေႃႈ ဢမ်ႇတၼ်းႁၼ်မူတ်းၶႃႈ တၼ်းႁၼ်ၵႃႈၼၼ်ႉၵူၺ်း။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတင်းလၢႆၶႃႈ မႂ်ႇသုင်ၶႃႈ။ ၶႂ်ႈထၢမ်တူၺ်း မၢႆၸၢၵ်ႈလၢတ်ႈ ဢၼ်ၸဝ်ႈၵဝ်ႇၸႂ်ႉၼၼ်ႉ ၸွင်ႇလီဢမ်ႇလီၼႆ တႅမ်ႈမႃးၶႃႈ။ 0914498755 လီၶႃႈ ၼႆႉလီ။ 987789 ၼႆႉပဵၼ်ၼၵႃးၶႃႈၼႃႇ။ 987789 ၼႆႉပဵၼ်ၼၵႃး ပွင်ႇဝႃႈပဵၼ်ၵူၼ်းမီးၼႃႇ ပဵၼ်ၵူၼ်းမၢၵ်ႈၵူၼ်းမီးၼႃႇ။ 0946639480 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇပႆႇလီၶႃႈ။ 094 ဢၼ်ၼႆႉဢၢၼ်ႇတၼ်းၶႃႈ ၶိုၼ်ႈၵႂႃႇၶႃႈ။ 0613544543 ၼႃႇ ၸႂ်ႈလႄႈၶႃႈ။ 091140 ဢၼ်ၼႆႉဢမ်ႇလီၶႃႈ။ 40 ၵေႃႈဢမ်ႇလီ 20 ၵေႃႈဢမ်ႇလီၼႃႇ ဢမ်ႇလီၶႃႈ။ 0817969482 လီၶႃႈ။ ၸႂ်ႈၵႂႃႇၶႃႈလႃႈၼေႃႈ။ 82 ၵေႃႈမီးငိုၼ်းၼမ်ၼေႃႈ။ ၵူၺ်းၵႃႈမီး 81 ၼႆႉ 81 ၼႆႉလႄႈ သတိ ၸၢင်ႈၺႃးၵူၼ်းလႅၼ် ၵူၼ်းၵဝ်း ၵူၼ်းပႅတ်ႉၼႃႇ ၸၢင်ႈၺႃးၵူၼ်းလႅၼ်ၼႃႇ ၺႃးမိူၼ်ပိူၼ်ႈလႅၼ်ႁဝ်းဢႃႈ။ 0469408571 40 တႄႉဢမ်ႇလီ 40 ဢမ်ႇလီ 08 ဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢၼ်ၼႆႉဢမ်ႇလီၶႃႈ။ ပဵၼ်ႁႂ်ႈၶႃႈၼေႃႈ လႅၵ်ႈႁႂ်ႈၶႃႈ ဢၼ်ၼႆႉဢမ်ႇပႆႇလီၶႃႈ။ 0469408571 ၼႆႉ မၼ်းမီး 40 ၶႃႈ 40 လႄႈၵေႃႈ 08 ၼႆႉ မၼ်းလီၶႃႈ။ 089702 0897026124 ဢၼ်ၼႆႉဢမ်ႇလီၶႃႈ။ 70 ၵေႃႈဢမ်ႇလီ 02 ၵေႃႈဢမ်ႇလီ ဢၼ်ၼႆႉလႅၵ်ႈမႂ်ႇၶႃႈၼေႃႈ လႅၵ်ႈမႂ်ႇၶႃႈ။ 0947980653 ဢၼ်ၼႆႉဢမ်ႇပႆႇလီၶႃႈ ပေႃးဝႃႈမီးသုၼ်ၼမ် သုၼ်ၼႆႉႁႂ်ႈမီးတူဝ်လဵဝ်ၵူၺ်းၶႃႈ။ 81 ၼႆႉ လႆႈသတိၵူၼ်းလႅၼ်ၼႃႇ 81 ၼႆႉၼႃႇ 81 18 မိူၼ်ၵၼ်ၼႃႇ။ 061 ၼႃႇ ၶိုၼ်ႈဝႆး ပေႃးၶိုၼ်ႈဝႆးၼႆ ဢၢၼ်ႇတၼ်းၼေႃႈ။ 7899 မိူဝ်ႈၼႆႉ မီးမၢႆၽူင်းလီႁေ မိူဝ်ႈၼႆႉၼႃႇ။ ပေႃးပေႃႈမႄႈပီႈၼွင်ႉႁဝ်းၶဝ် သိုဝ်ႉလႆႈၸိူင်ႉၼႆလႄႈ ပဵၼ်သထေးၼႆႉ 87899 ၼႆႉ ပဵၼ်သထေးၼႃႇ တွင်းဝႆႉၼႃႇ။ ပေႃးႁၼ်ၵႃႈလႂ်ၵေႃႈ သိုဝ်ႉၼႃႇ 87899 ၼႆႉ။ ၵူၼ်းၸၢႆးၵေႃႈၸႂ်ႉလႆႈ ၵူၼ်းယိင်းၵေႃႈၸႂ်ႉလႆႈ 87899 ၼႃႇ။ 089553025 ဢၼ်ၼၼ်ႉပႆႇလီၶႃႈ ပေႃးဝႃႈမီးသုၼ် ပေႃးၸႂ်ႉၼႂ်းသုၼ် ႁႂ်ႈမီးတူဝ်လဵဝ်ၶႃႈ။ ၸၢႆးၼွင်ႉ ထုင်ႉၵုၼ်ပွၼ် ဢၼ်ၼႆႉလီယဝ်ႉၶႃႈယဝ်ႉ။ ၵူၺ်းၵႃႈ ယႃႇပေၸႂ်ႉႁိုင်ၼႃႇ ယႃႇပေၸႂ်ႉႁိုင်။ 8448 ၼႆႉ ၸႂ်ႉပေႃးမီးငိုၼ်းၼမ် မၼ်းၵေႃႈပဵၼ်ထႅင်ႈၼႃႇ။ မၼ်းၵေႃႈလီယူႇ တႄႇဝႃႈ ယႃႇပေၵႂႃႇၵမ်ႉပၼ်ပိူၼ်ႈၼႃႇ။ ပေႃးပိူၼ်ႈၸႂ်ႉၵမ်ႉလူတ်ႉၵမ်ႉလႃးၼႆႉ ယႃႇပေၵႂႃႇၵမ်ႉလႃးလႃးၼႃႇ။ ပေႃးပိူၼ်ႈႁႂ်ႈၵမ်ႉလူတ်ႉၵမ်ႉလႃးပၼ် ယႃႇပေၵမ်ႉၼႃႇ ပေႃးမီး 48 ၼႃႇ။ 099442968 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႈ။ 099280 ဢၼ်ၼႆႉဢမ်ႇလီၶႃႈ။ 9421 ၼႃႇ ဢမ်ႇလီ။ 0622853656 ဢၼ်ၼႆႉလီၵႄႈ ဢၼ်ၼႆႉလီၵႄႈ လီတႄႉတႄႉၼႆတႄႉၼႃႇ။ 0946230124 ဢၼ်ၼႆႉဢမ်ႇလီၶႃႈ။ 030 ၼႆႉၵေႃႈ 30 ၼႆႉ ၸႂ်ဢမ်ႇလီ။ 01 ၵေႃႈ ပဵၼ်ႁူဝ်ၸဵပ်း ႁူဝ်ၶႆႈ ႁူဝ်ဢူးယဵၼ်းၼႃႇ။ 12 ၵေႃႈ တၢင်းႁၵ်ႉဢမ်ႇလီၼႃႇ။ ဢၼ်ၼႆႉမၼ်းလီ။ 0895580325 ဢၼ်ၼႆႉဢမ်ႇလီၶႃႈ။ 80 ၼႆႉဢမ်ႇလီ။ 03 ၵေႃႈဢမ်ႇလီ။ သုၼ် ႁႂ်ႈမီးတူဝ်လဵဝ်ၵူၺ်း ပေႃးၵႂႃႇသိုဝ်ႉၼႆႉၼႃႇ။ 06174433 ဢၢၼ်ႇတၼ်းၶိုၼ်ႈၵႂႃႇ။ 0882388940 ဢၼ်ၼႆႉဢမ်ႇလီ။ ပေႃးမၼ်းဢမ်ႇမီးသုၼ်လႆႈလီယူႇ တႄႇမီးသုၼ်တၢင်းပၢႆ 40 ၼႆႉဢမ်ႇလီၼႃႇ။ 0619876 ၼၼ်ႉၼႆႉ 76 ၼႆႉဢမ်ႇလီၶႃႈ။ 0997211321 ၵေႃႈဢမ်ႇလီ 13 ၵေႃႈဢမ်ႇလီၶႃႈ။ ပေႃးမီး 1221 ၼႆႉ တၢင်းႁၵ်ႉဢမ်ႇလီ။ 3773 ၼႆႉ ၺႃးလူတ်ႉၽႃႇ ၵႃးၽႃႇ။ 2772 ၼႆႉ မၼ်းမီးငိုၼ်း။ 1881 ၼႆႉ ၺႃးလႅၼ်။ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းၺႃးၵေႃႈၺႃးၼႃႇ။ 6776 ၼႆႉ ပိူၼ်ႈဝႃႈ မူၺ်ႉလူင်ၼႃႇ မူၺ်ႉလူင်ဢႃႈၼႃႇ ယႃႇပေၸႂ်ႉ။ တေမွင်းၵေႃႉႁၵ်ႉၵိုမ်း ၸိုဝ်ႈသူလီလီ ႁဵတ်းၼႆၵႃႈၼႃႇ ၸိုဝ်ႈၼႆႉ တင်ႈၶိုၼ်ႈမႃးလီလီ။ မီးၸိုဝ်ႈၶေႃႈၵွင်ႈ ၶႅမ်ႉၵႄႈ ၽႃႉသႂ်ၼႆဝႃႈ။ တႅမ်ႈႁႂ်ႈၼၼ်ၼႃႇ ၶႅမ်ႉၶႅမ်ႉ ဢဝ်ၸိုဝ်ႈၸိုဝ်ႈၶႅမ်ႉၶႅမ်ႉ ပဵၼ်မင်ႇၵလႃႇလီ။ 0914498755 ဢၼ်ၼႆႉလီၶႃႈ လီဢႃႈ။ 987789 ၼႆႉ ပဵၼ်ဢၼ် ပဵၼ်မီးငိုၼ်းၼမ်ဢႃႈ။ 0945608553 9 60 ၼႆႉ 60 ၼႆႉလီၵူဝ်။ 0914828605။ ဢၼ်ၼႆႉဢမ်ႇလီၶႃႈ၊ 60 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ။ 0613549249 လီၶႃႈ၊ ဢၼ်ၼႆႉလီ။ 0619876 76 ၼႆႉဢမ်ႇလီၶႃႈ၊ 76 ၼႆႉ 8။ ဢၼ်ၼႆႉၵေႃႈ 67 ၼႃႇ၊ 67 ၼႆႉဢမ်ႇလီ၊ ဢဝ် 8 ႁႂ်ႈ။ 6776 ၼႆႉ မၼ်းလီၶႃႈ၊ ဢဝ် 8 ႁႂ်ႈၼႃႇ။ สวัสดีครับ สวัสดีครับ ၼေႃႈ၊ သူၸဝ်ႈတၵ်ႉမႃး สวัสดีครับ။ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ။ 0944860287 ဢၼ်ၼႆႉဢမ်ႇလီ၊ 67 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ။ 0619876456 မၼ်းမီး 76၊ ပေႃးမီး 76 ၼႆ ပဵၼ်ၸႂ်ႈ လိၵ်ႈၵူဝ် 76 ၼႆ။ 09256347134၊ 13 ၼၼ်ႉၵေႃႈ တေဢမ်ႇလီၼႆႉ၊ 13 ၼႆႉ မၼ်းလီၶႃႈ၊ ပေႃးမီး 13 ၼႆႉ ႁဝ်းပႅတ်ႈၵႂႃႇ။ 0612864807၊ 80 ၵေႃႈဢမ်ႇလီ၊ 07 ၵေႃႈဢမ်ႇလီ။ ဢၼ်တၼ်း မၼ်းၶိုၼ်ႈၵႂႃႇယဝ်ႉ၊ မၼ်းပူၼ်ႉၵႂႃႇယဝ်ႉ၊ ပူၼ်ႉၵႂႃႇယဝ်ႉၼႃႇ၊ ၵႂႃႇဝႆးယဝ်ႉ။ မွင်းဝၼ်းတႆးၽွမ်ႉၵၼ် ၸိူင်ႉၼႆၵေႃႈ ပဵၼ်မင်ႇၵလႃႉ ပဵၼ်မွင်းၶူၼ်းဝႃႈ၊ ၵႂၢမ်းထႆးပိူၼ်ႈႁွင်ႉမွင်းၶူၼ်း၊ ၵႂၢမ်းတႆးၵေႃႈ မင်ႇၵလႃႇလီၼႆႉ၊ မင်ႇၵလႃႇလီ မင်ႇၵလႃႇမျၢတ်ႈ။ ႁဝ်းလူဝ်ႇလၢတ်ႈၵႂၢမ်းလီၼႃႇ၊ ယွၼ်းသူးလွင်ႈလီ။ 088238 ဢၢၼ်ႇတၼ်းဢႃႉ မၼ်းၶိုၼ်ႈၵႂႃႇ။ 0848856556၊ 55622 ၼႆႉ။ ပေႃးပဵၼ်ၵူၼ်းၸၢႆး ၸႂ်ႉ 22 တႄႉ ၸႂ်ဢူၼ်ႈၼႃႇ။ ၵူၼ်းၸၢႆးၼႆႉ 22 ၼႆႉ ၸႂ်ဢူၼ်ႈၼိုင်ႈ ႁႆႈငၢႆႈဢေႃႈ။ ပေႃးတိူဝ်ႉၸႂ် ႁႆႈတိၵ်းတိၵ်းဢႃႈ။ မႂ်ႇသုင်ၶႃႈ။ 09445784 ဢၢၼ်ႇတၼ်း ၶိုၼ်ႈၵႂႃႇဝႃႈ မၼ်းပူၼ်ႉၵႂႃႇ ၵႂႃႇဝႆးၼႃႇ ၵႂႃႇဝႆးၼႃႇ ၵႂႃႇဝႆး တူၺ်းဢမ်ႇတၼ်းၼႃႇဝႃႈ။ 0873489979 ဢၼ်ၼႆႉ မၼ်းမီး 73 ဢႃႈ၊ 73 ၼႆႉ ဢမ်ႇလီ၊ 73 ၼႆႉ လဵၵ်ႈသတိ ၵႃးၽႃႇ လူတ်ႉၽႃႇၼႃႇ၊ 3773 ၼႆႉ ဢမ်ႇလီ။ တေႃႈၶႃႈ။ 0895580325 ဢၼ်ၼႆႉ မၼ်းမီး 80၊ 80 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ။ 0848855622 ၸၢႆးၼွင်ႉၵုၼ်ပွၼ် ၸႂ်ႉလႆႈယူႇ တႄႇဝႃႈ ၸႂ်ဢူၼ်ႈၼႃႇ၊ ပေႃးမီးသွင်ၼမ်ၼႆ ၸႂ်ဢူၼ်ႈၼႃႇ။ ၵူၼ်းၸၢႆးၼႆႉ မၼ်းလူဝ်ႇမီးသွင်ၼႃႇ၊ ပေႃးသွင်လူင်းပၢႆ ၸိူင်ႉၼၼ်ၼႆ ၸႂ်ဢူၼ်ႈ ၸၢင်ႈၶီႈႁႆႈငၢႆႈၼႃႇ၊ ႁႆႈငၢႆႈ ပဵၼ်ၵူၼ်းႁႆႈငၢႆႈ။ မႃးထႅင်ႈ 0848855622 ၼႃႇ။ ပဵၼ်ၵူၼ်းဢမ်ႇၵႅၼ်ႇၶႅင် 22 ၼႆႉ 22 ၼႆႉ ဢမ်ႇၵႅၼ်ႇၶႅင် မၼ်းဢူၼ်ႈဢွၼ်ႇၼႃႇ။ ၵူၼ်းၸၢႆးၼႆႉ ပိူၼ်ႈၸႂ်ႉ 7887 789 879 696 4664 ၸိူင်ႉၼႆၶႃႈ 5665 ဢၼ်ၼႆႉၶႃႈ။ တူဝ်သွင်ၼႆႉ ဝႆႉပၼ်ၵူၼ်းယိင်းဝႆႉၶႃႈ။ ၵူၼ်းယိင်းၼႆႉ ၸႂ်ဢူၼ်ႈဢွၼ်ႇၼႆႉလီ ၵူၼ်းယိင်းၼႃႇ ၸႂ်ဢူၼ်ႈၼႆႉလီ ပေႃးၸႂ်ၶႅင်ၼႆႉ ဢမ်ႇလီ။ 0993695291 ဢၼ်ၼႆႉၶႅမ်ႉဢႃႈ မွၵ်ႇၵွၼ်တႆး ၵႃလိ မွၵ်ႇၵွၼ်ၵႃလိ ၶႅမ်ႉၵႄႈ 0993695291 ဢၼ်ၼႆႉ မၢႆၽူင်းၶႅမ်ႉၵႄႈ။ 09401137060 ဢၼ်ၼႆႉမၼ်းလီၶႃႈ။ 40 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ၊ 37 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ။ ဢၼ်ၼႆႉဢမ်ႇလီသေတူဝ်ၼႆႉ ဢမ်ႇလီၶႃႈ။ 0948694304 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ ဢဝ်ပႅတ်ႈႁႂ်ႈၶႃႈလႃႈ ယႃႇပေၸႂ်ႉ။ 131706 ဢၼ်ၼႆႉၶႅမ်ႉၶႃႈ ဢမ်ႇလီၶႃႈ။ 063 ဢၢၼ်ႇတၼ်းဢႃႈ 0932485530 ဢၼ်ၼႆႉဢမ်ႇလီၶႃႈ။ 30 ၼႆႉမၼ်းလီၶႃႈ။ 0846142829 ၼႃႇ ၸႂ်ႉလႆႈၶႃႈ။ 0882389840 ဢၼ်ၼႆႉဢမ်ႇလီ။ ပၢႆပဵၼ် 40 ၼႆႉဢမ်ႇလီလႃႈ ဢဝ်ပႅတ်ႈႁႂ်ႈလႃႈ။ ပၢႆ 40 0881588427 ဢၼ်ၼႆႉဢမ်ႇလီ။ 81 ၵေႃႈဢမ်ႇလီ 27 ၵေႃႈဢမ်ႇလီ။ ဢၼ်ၼႆႉၶႅမ်ႉၵႄႈ 87899 ၼႃႇ ၶႅမ်ႉၵႄႈ 87899 ၼႆႉ သထေးၼႆႉ ပေႃးၸႂ်ႉၵႂႃႇ 6 လိူၼ် ပေႃးၸႂ်ႉၵႂႃႇ 3 ပီ ပၼ်ၼႆ ပဵၼ်ၵူၼ်းမီးၶိုၼ်ႈတႄႉတႄႉ။ 0914828605 60 ၼႆႉဢမ်ႇလီၶႃႈ။ 60 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ သိုဝ်ႉမႃးမႂ်ႇထႅင်ႈယဝ်ႉၶႃႈ။ သိုဝ်ႉမႃးမႂ်ႇၵေႃႈ ဢဝ်သႂ်ႇလူင်းမႃးတႄႉ သိုဝ်ႉမႃးမႂ်ႇၵေႃႈ လီဢမ်ႇလီၼႃႇ တွၵ်ႇတူၺ်း တေလွမ်တူၺ်းပၼ်ၼႃႇ။ မွၼ်းထႆးယႂ်ႇ 0917590400 ၼႆႉ ဢမ်ႇပႆႇလီၶႃႈ။ ႁႃမႂ်ႇ ႁႃမႂ်ႇ 0 ဢဝ်တူဝ်လဵဝ်ၵူၺ်းၼႃႇ။ ၵေႃႈသိုဝ်ႉမႂ်ႇၶႃႈ 0 ဢဝ်တူဝ်လဵဝ်ၵူၺ်း။ မၼ်းၶိုၼ်ႈဝႆးၼႃႇ လုင်းသႃႇဢၢၼ်ႇတၼ်း ၸင်ႇၵွႆႈတွပ်ႇပၼ်ၸွမ်းတၢင်းလင်ဢႃႈၼႃႇ။ ထၢမ်မႃးလႃႈ ၶႂ်ႈထၢမ်မၼ်းၵေႃႈထၢမ်ဢႃႈ ပေႃးၵမ်းတေတွပ်ႇပၼ် တေတႅမ်ႈပၼ်လိၵ်ႈတႆးၶိုၼ်းဢဝ်။ မၼ်းဢၢၼ်ႇတၼ်း မၼ်းၶိုၼ်ႈဝႆးၼႃႇၶႃႈ။ ပေႃးလႅၼ်ႈပိုၵ်းပိုၵ်းၼႆ လႆႈဢမ်ႇတၼ်းဢႃႈ။ မိူၼ်ပီႈၼွင်ႉတႆးႁဝ်း ထၢမ်ဝႃႈ လုင်းသြႃႇမိူင်းလီ တူၺ်းပၼ်မၢႆၽူင်းၶႃႈလူး ၸွင်ႇလီ။ မၼ်းလၢတ်ႈတူင်ႇၵႂႃႇ မၼ်းတၼ်းၼႃႇ။ လုင်းသြႃႇဝႃႈ ဢၢၼ်ႇၵမ်းသၢမ်တူဝ် သၢမ်တူဝ်လႄႈ လုင်းသြႃႇဢမ်ႇတွင်းလူး ဢမ်ႇတၼ်းလူး ထွမ်ႇဢမ်ႇတၼ်းၼႃႇ။ ဢေႃႈ ၸင်ႇၶႂ်ႈဢၢၼ်ႇၵမ်းသၢမ်တူဝ် သၢမ်တူဝ် ၸင်ႇၶႂ်ႈႁူႉ။ ဢၼ်ၼႆႉၵေႃႈ ပဵၼ်ၼၼ်ၼႃႇ မၼ်းၶိုၼ်ႈဝႆးၼႃႇ တူၺ်းဢမ်ႇတၼ်းၼႃႇ တူၺ်းဢမ်ႇတၼ်း။ 063 528 ၼႃႇ 085 066 1080 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီ။ ဝၼ်းသႆး တႆးႁၵ်ႉၶိူဝ်း ၼႂ်းမၢႆၽူင်းဢမ်ႇလီၵေႃႈ ဢဝ်ပႅတ်ႈႁႂ်ႈလႃႈ။ 094 591 54885 ၼႃႇ။ ပေႃးမီး 48 ၼႆႉၼႃႇ ယႃႇပေၵႂႃႇၵမ်ႉလူတ်ႉမၼ်းပိူၼ်ႈၼႃႇ။ ပေႃးပိူၼ်ႈဝႃႈ ႁဝ်းတေဢဝ်လူတ်ႉၶိူင်ႈဢွၵ်ႇ ႁဝ်းတေဢဝ်လူတ်ႉယူၼ်းဢွၵ်ႇ ၵမ်ႉပၼ်ႁဝ်းလူးၼႆ ယႃႇပေၵမ်ႉၼႃႇ ပေႃးမီး 48 ၼႃႇ။ 084 614 2829 ဢၼ်ၼႆႉလီဢႃႈ လီဢႃႈၶႃႈ။ မၼ်းဢၢၼ်ႇတၼ်းၶႃႈ ပေႃႈမႄႈပီႈၼွင်ႉၶဝ် ၼွင်ႉၸၢႆးဢၢၼ်ႇတၼ်း မၼ်းၶိုၼ်ႈဝႆးၼႆႉ ပွႆႇၵႂႃႇႁႂ်ႈ တေၶိုၼ်းတႅမ်ႈပၼ်တီႈလင်ဢဝ်ၼႃႇ တႅမ်ႈပၼ်လိၵ်ႈတႆး 064 399 ၵႂႃႇ 099 152 6797 67 တႄႉဢမ်ႇလီၶႃႈ။ 67 ၵေႃႈဢမ်ႇလီ 76 67 ၵေႃႈဢမ်ႇလီ 76 ၵေႃႈဢမ်ႇလီၼႃႇ။ 67 ၵေႃႈဢမ်ႇလီ 76 ၵေႃႈဢမ်ႇလီၼႃႇ။ 67 76 ၼႆႉ ပႆႇၸႂ်ႈ။ 67 76 ဢၼ်တၢၼ်ႇပဵၼ်ၵေႃႈပဵၼ်ၼႃႇ ပိူၼ်ႈဝႃႈမူၺ်ႉလူင်ဢႃႈ။ 1331 ပဵၼ်ၵူၼ်းဢမ်ႇမီးလၢပ်ႈၼႃႇ ၸႂ်မႆႈၸႂ်ႁွၼ်ႉၸႂ်ၵႅမ်ႈၼႃႇ ၸႂ်လမ်ငၢႆႈတေႃးသယႂ်ႇၼႃႇ။ 1221 တၢင်းႁၵ်ႉဢမ်ႇလီ ပိူၼ်ႈႁၵ်ႉၶဝ် တႆးၵေႃႉၵေႃႈဢမ်ႇႁၵ်ႉ လုၵ်ႈလၢင်းၵေႃႈဢမ်ႇႁၵ်ႉ လုၵ်ႈမေးၵေႃႈဢမ်ႇႁၵ်ႉၼႃႇ။ 1221 1881 ၺႃးလႅၼ်ၼႃႇ။ 2772 ၼႆႉ ၽၢၼ်ငိုၼ်းၼႃႇ။ 3773 ၼႆႉ ၺႃးၵႃးၽႃႇလူတ်ႉၽႃႇၼႃႇ။ 6776 ၼႆႉ မူၺ်ႉလူင်ၼႃႇ။ ၸိူင်ႉၼႆမၼ်းလီ။ ပေႃးမီး 48 သမ်ႉ ပေႃးပိူၼ်ႈၸႂ်ႉၵမ်ႉပၼ်လူတ်ႉၼႆ ယႃႇပေၵမ်ႉလႃးလႃးၼႃႇ။ ပေႃးမီး 48 ၼႆႉၼႃႇ ပေႃးပိူၼ်ႈဝႃႈၵမ်ႉပၼ်ႁဝ်းလႄႈ ႁဝ်းတေဢဝ်လူတ်ႉၶိူင်ႈဢွၵ်ႇ ႁဝ်းတေဢဝ်လူတ်ႉယူၼ်းဢွၵ်ႇၼႆ ယႃႇပေၵမ်ႉလႃးလႃးၼႃႇ။ ႁဝ်းတေဢဝ်ၵႃးဢွၵ်ႇၼႆၵေႃႈ ယႃႇပေၵမ်ႉ။ 093 309 ဢၼ်ၼႆႉဢမ်ႇလီ ဢမ်ႇလီၶႃႈ။ ပေႃးသုၼ်ၼမ်တႄႉဢမ်ႇလီ။ 064 859 8692 ဢေႃႈ ၸႂ်ႈ ၸႂ်ႈ ၶႅမ်ႉမႃးၶႃႈ လီၶႃႈ။ 094 6067 ဢၼ်ၼႆႉဢမ်ႇလီၶႃႈ။ 155 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 063 158 2578 ၸႂ်ႈလႄႈ 0911722628 72 ၼႆႉ ဢမ်ႇမီးငိုၼ်း။ 0944399381 ဢူဝ်ႈ 81 ၼႆႉ ဢမ်ႇလီၶႃႈ။ 091 482 8605 ဢၼ်ၼႆႉ ဢမ်ႇလီၶႃႈ။ 605 ၼႆႉ ဢမ်ႇလီ။ 062 664 8978 ဢၼ်ၼႆႉလီ ၼႆႉ 897 789 ၼႆႉ ပဵၼ်ၶိူဝ်းၼၵ်ႉၵႃး။ 062-289-1908 ၼႃႇ။ မၼ်းမီးသုၼ် ၶႅမ်ႉ ပိူင်တႄႉၶႅမ်ႉၵႄႈ တႄႉမီးသုၼ်ၵႄႈ။ 093-303-9653 ၶႅမ်ႉၵႄႈ တႄႉမၼ်းမီးသုၼ် ပေႃးမီးသုၼ်ၼႆ ငိုၼ်းႁူဝ်ႈ ယေႃးၵႃႇၼမ် ၼႃႇ ငိုၼ်းႁူဝ်ႈ ယေႃးၵႃႇၼမ်။ 093-309-635 ဢၼ်ၼႆႉမၼ်းလီၼႃႇ ၸႂ်ႉႁၢင်ႈဢႃႇ ၵုၼ်ပွၼ်ၼႆႉၼႃႇ မၼ်းလီ ဢဝ်ပႅတ်ႈႁႂ်ႈၼႃႇ။ 083-5788-963 ၸႂ်ႉၵႂႃႇၼႆႉ ၵႅဝ်ႈ ၵႅဝ်ႈ။ 089-789-312 ၼႃႇ 12 ၼႆႉမၼ်းလီၶႃႈ 12 ၼႆႉ တၢင်းႁၵ်ႉမၼ်းလီ။ 099-291-9240 ၶႅမ်ႉၵႄႈ တႄႉမီးသုၼ်တၢင်းပၢႆမၼ်းလီ။ 099-268-6747 ဢၼ်ၼႆႉမၼ်းလီ 67 ၼႆႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ။ 063-979-3669 ဢဝ်ဢၼ်ၼႆႉ ၶႅမ်ႉၵႄႈ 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 လီၵႄႈ လီတႄႉတႄႉ။ 065-427-5173 27 ၵေႃႈဢမ်ႇလီ 73 ၵေႃႈဢမ်ႇလီၶႃႈ။ 064-7160-0 7160-665 ၼႃႇ 60 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈလႄႈ။ 091-01428991 ဢၼ်ၼႆႉ ဢမ်ႇလီ သုၼ်ၼမ်ၼႃႇ။ 094-719-1050 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 082-759-280 ဢၼ်ၼႆႉ ဢမ်ႇလီ 27 ၵေႃႈဢမ်ႇလီ 02 ၵေႃႈဢမ်ႇလီ 80 ၵေႃႈဢမ်ႇလီ။ 064-524-694 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႈ။ 099-329-7796 ဢၼ်ၼႆႉၵေႃႈလီဢႃႈ။ 061-524-4694 ဢၼ်ၼႆႉလီၶႃႈ။ 061-906-8158 ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈ။ မၼ်းလီၶႃႈ မၼ်းလီၶႃႈ။ ၸၢႆးၼွင်ႉထုင်ႉၵုၼ်ပွၼ် ဢၼ်ၼႆႉဢမ်ႇလီၵူၺ်း။ ၸၢႆးၼွင်ႉထုင်ႉၵုၼ်ပွၼ်ၼႆႉၼႃႇ 093303 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ ယႃႇပေၸႂ်ႉလႃႈလႃႈ။ မၼ်းၶိုၼ်ႈဝႆးၼေႃႈ ပေႃးၶိုၼ်ႈဝႆးၼႆၼႆႉ ပွႆႇၵႂႃႇၼၼ်ႉၼႃႇ ဢမ်ႇၸၢင်ႈႁေႃႈ ဢမ်ႇၸၢင်ႈတူၺ်း။ မၼ်းၶိုၼ်ႈဝႆးၼႃႇ။ ပီႈၼွင်ႉၵူၼ်းထၢမ်ၼမ်ၼေႃႈ ၵေႃႈလႄႈ ပိူၼ်ႈလႅၼ်ႈၵႂႃႇ လႅၼ်ႈၵႂႃႇပႅတ်ႈၼႆႉ တၼ်းႁေႃး။ ၽူၺ်ႁွမ် ၽူၺ်ႁွမ် 094 7899 588 ဢဝ်လူဝ်း ၼႆႉ ၶႅမ်ႉၵႄႈ ၶႅမ်ႉၵႄႈ ၼႃႇ ၶႅမ်ႉမိုဝ်း ၸႂ်ႈၼႆႉတႄႉ ၸႂ်ႈတိၵ်းတိၵ်းလႄႈ 88 ၼႆႉ ပိူၼ်ႈဝႃႈ ငိုၼ်းႁူဝ်ဢႃႉ မၼ်းၸႂ်ႈ ၼႃႇ ပေႃးမၼ်းလႆမႃး ၵေႃႈ ႁဝ်းၵေႃႈ လူဝ်ႇတဵင်ႈပိူၼ်ႈၽွင်ႈၼႃႇ။ ပေႃးလႆမႃးၵေႃႈ လဵင်ႉပိူၼ်ႈၽွင်ႈ၊ ပေႃးလႆၼမ်ၵေႃႈ လဵင်ႉတႆးၵေႃႉတႆးသေႇၽွင်ႈ၊ လွင်းသွမ်းၽွင်ႈ၊ လူႇတၢၼ်းၽွင်ႈ ႁႂ်ႈၼႆ မၼ်းၵေႃႈယဝ်ႉ။ 88 ၼႆႉၼႃႇ လီဢႃႉ။ ႁူမ်ႈႁႅင်းႁၵ်ႉ မူၺ် 062 259 535534 ဢၼ်ၼႆႉ လီၵႄႈ ၼႃႇ လီၵႄႈ။ ၸၢႆးၶိုၼ်း 061 794 8726 ဢလူဝ်း ၸၢႆးၶိူဝ်းၼႆႉ မၼ်းမီး 72 ၼႃႇ မၼ်းပႆႇၶႅမ်ႉၶႃႈ ၸၢႆးၶိူဝ်း ၵႂႃႇသိုဝ်ႉမႂ်ႇၶႃႈ။ 72 ၵေႃႈ ယႃႇပေဢဝ်၊ 27 ၵေႃႈ ယႃႇပေဢဝ်၊ 37 ၵေႃႈ ယႃႇပေဢဝ်၊ 73 ၵေႃႈ ယႃႇပေဢဝ်ၼႃႇ၊ 2112 ၵေႃႈ ယႃႇပေဢဝ်၊ 6776 ၵေႃႈ ယႃႇပေဢဝ်၊ 8118 ၵေႃႈ ယႃႇပေဢဝ်ၼႃႇ။ ဢဝ်သိုဝ်ႉမႂ်ႇ 094 869 4304 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ ပေႃးၵႂႃႇသိုဝ်ႉၼႆ မၢႆသုၼ် ႁႂ်ႈမီးတူဝ်လဵဝ်ၵူၺ်း၊ သုၼ်လူဝ်ႇမီးတူဝ်လဵဝ်ၵူၺ်း ပေႃးၵႂႃႇသိုဝ်ႉထႅင်ႈ။ ဢၼ်ၼႆႉၵေႃႈ ၶိုၼ်ႈၵႂႃႇၼႆႉ မီး 12 ဢမ်ႇလီ။ ၸူမ်းယဝ်ႉၶႃႈ ၽူၺ်ႁွမ် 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 ၵူၼ်းၸႂ်လီ။ ပေႃးမီး 225 ၼႆႉ ၸႂ်လီ ၸႂ်လီဢႃႈၼႃႇ လီႁၵ်ႉထူၼ်ႈဢႃႈ ပဵၼ်ၵူၼ်းၸႂ်လီဢႃႈၼၼ်ႉ။ လုင်းသြႃႇႁူႉၸၵ်းၼေႃႈ လုင်းသြႃႇႁၼ်မၢႆၽူင်းၵူၺ်း။ မႂ်ႇသုင်ၶႃႈ 097 99287 724။ ၶႅမ်ႉၵေႃႈၶႅမ်ႉၵႄႈၼႃႇ တႄႇဝႃႈမီး 72 ၼၼ်ႉၼႃႇ မၼ်းမႃးလူႉတီႈတူဝ် 72 ၼၼ်ႉ ၶႅမ်ႉၵႄႈ။ 0837 486563။ 37 တႄႉ ပဵၼ်လီ 37 တႄႉ မၼ်းလီလႃးလႃးၶႃႈ။ 37 တႄႉ လူဝ်ႇပႅတ်ႈ လီၵူဝ် လီၵူဝ် ၽေးၼမ်ၼႃႇ 37 ၼႆႉ။ 0647386728 ဢၼ်ၼႆႉတႄႉ ဢမ်ႇလီ 37 ၵေႃႈဢမ်ႇလီ 72 ၵေႃႈဢမ်ႇလီ။ 063 528 2855။ မႂ်ႇသုင်ၶႃႈ ပီႈၼွင်ႉတႆး။ မၢႆၽူင်းၵေႃႈၵႅဝ်ႈၼႃႇ မၢႆၽူင်းၵေႃႈလီၼေႃႈ မၢႆၽူင်းလီယူႇ။ ဢၢၼ်ႇတၼ်းဢဝ်ၵမ်းၼႆႉ လႆႈၶိုၼ်ႈၵႂႃႇတိၵ်းတိၵ်းဢႃႉ။ 085 37 81။ 37 ၵေႃႈဢမ်ႇလီ 81 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁေ။ မႂ်ႇသုင်ၶႃႈ မႂ်ႇသုင်ၶႃႈၼႆဝႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ 1221 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 3773 မီးၽေး လူတ်ႉၽႃႇ ၵႃးၽႃႇ ဢမ်ႇၼၼ်ၵေႃႈ သြႃႇဝုၼ်ႇၶဝ်ၽႃႇၼေႃႈ၊ သြႃႇဝုၼ်ႇၶဝ်မိတ်ႈၽႃႇၵူၼ်း။ 3773 ၼႆႉဢမ်ႇလီ၊ ပိူၼ်ႈၸင်း ပိူၼ်ႈႁၵ်ႉ ပိူၼ်ႈဢဵတ်းလူၼႃႇ။ 3773 လႄႈၵေႃႈ 1881 ဢၼ်ၼႆႉမၼ်းလီၼႃႇ။ မိူဝ်ႈၼႆႉ မီးၵူၼ်းႁၢင်ႈလီမႃးတူၺ်းႁေၼေႃႈ။ ၵူၼ်းႁၢင်ႈလီ ၵူၼ်းလဝ်းၼၼ်ႉ။ ၶွပ်ႈၶုၼ်း ၶွပ်ႈၶုၼ်း။ တူၺ်းၵူႈၵေႃႉ မၢႆၽူင်းႁဝ်းၸႂ်ႉၼႆႉ ႁႂ်ႈပဵၼ်သထေး ႁႂ်ႈမီးငိုၼ်းၼမ် ႁႂ်ႈတႆးႁဝ်း ပဵၼ်သထေး မိူၼ်ၼင်ႇထႆးၶဝ်ၼႆႉၼေႃႈ။ ၼႂ်းၵမ်ႇၽႃႇၼႆႉ မိူင်းထႆးၼႆႉ သထေးၼမ်လိူဝ်ပိူၼ်ႈၼႃႇ။ ၼႂ်းၵမ်ႇၽႃႇၼႆႉၼႃႇ မိူင်းထႆးၼႆႉ သထေးၼမ်လိူဝ်ပိူၼ်ႈ။ ၵူၼ်းတီႈလႄႇမိူင်းၶဝ် ၶဝ်ယၢမ်ႈၵႂႃႇႁႃငိုၼ်းတီႈမိူင်းတူႇပၢႆးၼၼ်ႉ ၶဝ်ၵႂႃႇယူႇမိူင်းတူႇပၢႆးၼႆႉ ပိူၼ်ႈဝႃႈမိူင်းသထေးဢႃႉ ၼႂ်းၵမ်ႇၽႃႇၼႆႉ မိူင်းၼမ်ႉမၼ်းၼႃႇ။ ၵႂႃႇယူႇမိူင်းတူႇပၢႆးၼႆႉ 1 လိူၼ်ၼႆႉ လႆႈယူႇ လၢႆးလႆႈၶဝ်ၼႆႉ လႆႈယူႇတၼ်းတၼ်း။ ၽိူဝ်ႇၶဝ်မႃးယူႇမိူင်းၵွၵ်ႇၼႆႉ ၶဝ်လႆႈၼမ်လိူဝ်ၼၼ်ႉဝႃႈၼႃႇ လႆႈၼမ်လိူဝ်ၼၼ်ႉ။ မၼ်းၸင်ႇလၢတ်ႈဝႃႈ ၼႂ်းၵမ်ႇၽႃႇၼႆႉၼႃႇ ငိုၼ်းၼႆႉ ဢမ်ႇလူဝ်ႇၵႂႃႇႁႃတၢင်ႇမိူင်း၊ မႃးႁႃမိူင်းထႆးၼႆႉ လႆႈၼမ်လိူဝ်ပိူၼ်ႈဢႃႉ၊ မႃးႁႃမိူင်းၵွၵ်ႇၼႆႉ လႆႈၼမ်လိူဝ်ပိူၼ်ႈဢႃႉ။ ၵူၼ်းတီႈယၢမ်ႈၵႂႃႇယူႇမိူင်းတူႇပၢႆး မၼ်းဝႃႈ ႁႃငိုၼ်းတီႈမိူင်းတူႇပၢႆးၼၼ်ႉ မိူင်းသထေး တႄႉၵေႃႈ လႆႈမၼ်းလႆႈၼမ်၊ ပေႃးမႃးႁႃမိူင်းၵွၵ်ႇၼႆႉ လႆႈၼမ်ၼႃႇ။ ၵူၼ်းမိူင်းၵွၵ်ႇၼႆႉ ၸႂ်လီၼႃႇ၊ ၵူၼ်းမိူင်းၵွၵ်ႇၼႆႉ ၸၢႆႇငိုၼ်းဢမ်ႇၸႂ်ႈလၢႆ၊ ၵူၼ်းမိူင်းၵွၵ်ႇၼႆႉ သထေး မၼ်းဝႃႈၸိူင်ႉၼၼ်ၼႃႇ။ ၸၢႆးၼေႃႇငိုၼ်း ၸိုဝ်ႈၶႅမ်ႉၵႄႈ ၸၢႆးၼေႃႇငိုၼ်း ၸၢႆးၼေႃႇငိုၼ်း ၼေႃႈ ၸိူင်ႉၼႆလႄႈ ၼေႃႇငိုၼ်းၼႃႇ ၸၢႆးၼေႃႇငိုၼ်း ၸၢႆးၼေႃႇၶမ်း ၸၢႆးၼေႃႇငိုၼ်း ၸၢႆးၼေႃႇၶမ်း ၸၢႆးထုၼ်းလႅင်း ၼႆႉၵေႃႈ ၸိုဝ်ႈၶႅမ်ႉၵႄႈၼႆႉ ၸၢႆးထုၼ်းလႅင်း ၸိူင်ႉၼႆၵေႃႈ ထုၼ်းၵေႃႈထုၼ်း လႅင်းၵေႃႈလႅင်းၼေႃႈ။ ယိင်းဢွၼ်ႇလွႆမိူင်းသူႈ ပေႃးၵူၼ်းယိင်းဢွၼ်ႇလွႆမိူင်းသူႈၼႆႉ လီႁၵ်ႉဢေႃႈ။ ပေႃးၵူၼ်းၸၢႆးဢွၼ်ႇတႄႉ ယႃႇပေတၢင်ႇၸိုဝ်ႈလႃးလႃး။ မႄႈယိင်းၼႆႉ ၶဝ်ၸင်းၼႃႇဝႃႈ ပေႃးၵူၼ်းၸၢႆးတၢင်ႇၸိုဝ်ႈလဵၵ်ႉၼႆႉ ဢၢႆႈလဵၵ်ႉၼႆႉ ၶဝ်ၸင်းၼႃႇဝႃႈၼႃႇ။ ၵူၼ်းယိင်းၸင်းၼႃႇ ဢၢႆႈလဵၵ်ႉ။ မႄႈယိင်းၼႆႉ ၶဝ်ဢမ်ႇၵျိူၵ်ႈၵူၼ်းၸၢႆးလဵၵ်ႉ ၶဝ်ၵျိူၵ်ႈဝႃႈ ဢၢႆႈယႂ်ႇ။ မိူၼ်ၸိူင်ႉၸိုဝ်ႈ ႁတ်းႁတ်းႁၢၼ်ႁၢၼ်ၼၼ်ႉ ဢၢႆႈႁၢၼ်ၼႆႉၼေႃႈ ၶဝ်ၵျိူၵ်ႈၼႃႇ ဢၢႆႈႁၢၼ်။ ၵူၼ်းၸၢႆးႁတ်းႁၢၼ် ၵူၼ်းၸၢႆးၵႅၼ်ႇၶႅင် ၵူၼ်းၸၢႆးပေႉတူဝ်ၼႃႇ မႄႈယိင်းၶဝ်ၵျိူၵ်ႈ။ ပေႃးဝႃႈတၢင်ႇၸိုဝ်ႈဢၢႆႈလဵၵ်ႉၼႆႉ ၶဝ်ဢမ်ႇၵျိူၵ်ႈ။ မီးၵေႃႉမိူဝ်ႈဝႃးၼႆႉ ဢၢႆႈဢေးၼႆဝႃႈ။ ၵူၼ်းၸၢႆးသမ်ႉၵႂႃႇတၢင်ႇဢၢႆႈဢေးဝႃႈၼႃႇ ၵေႃႈလႅၵ်ႈၸိုဝ်ႈႁႂ်ႈၼႃႇ။ ပေႃးၸိုဝ်ႈဢၢႆႈဢေးၼႆ လႅၵ်ႈၸိုဝ်ႈႁႂ်ႈ မၼ်းထၢင်ႇတေၵိူတ်ႇဝၼ်းတိတ်ႉ။ ၸၢႆးဢွင်ႇမိူင်းၼႆၵေႃႈၼႃႇ ၸၢႆးဢုမ်ႈမိူင်း ၸၢႆးဢွင်ႇမိူင်း ၸၢႆးဢူႈႁိူင်းၼႆ ၵူၼ်းဝၼ်းတိတ်ႉလႄႈၼႆႉ။ မႃးထႅင်ႈၵေႃႉ 0991354004044။ ဢၼ်ၼႆႉဢမ်ႇလီၶႃႈ။ 13 ၵေႃႈဢမ်ႇလီ၊ 40 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ။ 0948356959။ လုၵ်ႈယိင်းဢွၼ်ႇလွႆမိူင်းသူႈၼႆႉ မၢႆၽူင်းလီၼႃႇၼႃႇ။ ပဵၼ်သထေးၵမ်းၼႆႉ ၼႂ်းၵႃႈၼႃႈၼႆႉ ပဵၼ်သထေး လုၵ်ႈယိင်းဢွၼ်ႇလွႆမိူင်းသူႈၼႃႇ ၶႅမ်ႉၼႃႇဝႃႈ။ မႂ်ႇသုင်ၶႃႈ လုင်းသရႃႇ ယိၼ်းၸူမ်းမႃး လုင်းသရႃႇ။ သႃႇထုၶႃႈ သႃႇထုၶႃႈ သႃႇထုၶႃႈ။ ထႃႈတေပဵၼ်ၸဝ်ႈသၢင်ႇႁႃႉ မုၼ်ၸၢင်းႁႃႉၼႆႉ ပဵၼ်ၽြႃးသူင်ႇဢူင်းၸဝ်ႈၼႆႉ ယိၼ်းလီၶႃႈ ၸဝ်ႈၶႃႈ သႃႇထုၶႃႈ သႃႇထုၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆး။ 0635282845။ ဢူဝ်ႈ ၸႂ်ႈလႃႈ ၸႂ်ႈလႃႈ ၸႂ်ႈၵႂႃႇလႃႈ။ ၸႂ်ႉၵႂႃႇလႃႈ။ ၵူၺ်းၵႃႈ ပေႃးမီး 84 ၼႆႉ ပေႃးပိူၼ်ႈတေသိုဝ်ႉၵႃး ပိူၼ်ႈတေသိုဝ်ႉလူတ်ႉၼႆႉ ယႃႇပေၵႂႃႇၵမ်ႉပၼ်ပိူၼ်ႈၼႃႇ ၼႃႇ။ ယႃႇပေသဵၼ်းပၼ်ပိူၼ်ႈ ယႃႇပေၵမ်ႉပၼ်ပိူၼ်ႈၼႃႇ။ ပေႃးမီး 84 ၼႆႉ လီၵူႈတူဝ်ၼႃႇ လီၵူႈတူဝ်။ လႆႈသတိလွင်ႈလဵဝ်ၵူၺ်း လႆႈသတိလွင်ႈလဵဝ်ၼႃႇ လွင်ႈၵမ်ႉပိူၼ်ႈၼၼ်ႉၼႃႇ။ ယႃႇပေသဵၼ်းပၼ်ပိူၼ်ႈၼေႃႈ၊ ပိူၼ်ႈမႃးၸႂ်ႉသဵၼ်းၵေႃႈ ယႃႇပေသဵၼ်းၼေႃႈ။ 845 ၼႆႉ ယူႇႁိုင်ယဝ်ႉၼေႃႈ။ 0868231498 ဢၼ်ၼႆႉတႄႉ ဢမ်ႇလီ၊ 31 ၼႆႉ ဢမ်ႇလီၶႃႈ။ 31 13 ၼႆႉ တေႃးသယႂ်ႇ ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈ။ သၢႆပၢင်မိူင်းသူႈ ၸွႆႈတူၺ်းပၼ်ဢိတ်းၼိုင်ႈၶႃႈလူး။ 0947405762 မၼ်းလီၶႃႈ။ 76 ၵေႃႈဢမ်ႇလီ၊ 40 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ၊ ဢမ်ႇလီၶႃႈ။ ၵႂႃႇသိုဝ်ႉမႂ်ႇႁႂ်ႈၼႃႇ။ ႁၵ်ႉတႆး ၼႆႉၵေႃႈ ၶႅမ်ႉၵႃႈၼႆႉ။ 0940113676 ဢလူဝ်း လူဝ်း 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 76 67 ၼႆႉ ပဵၼ်ၵူဝ်ၼႃႇ။ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ ၽီႇ ဢေႃႈ ဢၼ်ၼႆႉၵေႃႈ 67 ၼႃႇ။ 67 76 မီးတင်းသွင်တူဝ်ၼႆႉ ဢမ်ႇလီၼႃႇ ဢဝ်ပႅတ်ႈႁႂ်ႈ။ ယွၼ်းပဵၼ်ၵေႃႉလဵဝ်ၼႂ်းၸၢတ်ႈသူ။ မၢႆၽူင်းမၼ်းလီဢေႃႈ မၼ်းမီး 81 ၼႃႇ။ 0948782681 ၼၼ်ႉၼႃႇ။ 81 ၼႆႉႁႅင်း လႆႈသတိ လႆႈသတိ ၵူၼ်းလႅၼ်ၵူၼ်းၵဝ်းၼႃႇ 81 ၼႃႇ။ 08691906 ဢၢၼ်ႇတၼ်းဢႃႉ ၶိုၼ်ႈၵႂႃႇဢႃႉၼႃႇ။ လုၵ်ႈယိင်းဢွၼ်ႇ လွႆသႅင်မိူင်းသူႈ ၸၢႆးပၢၼ်းၸိင်ႇ ဢေႃႈ ပဵၼ်ၵူၼ်းၸၢႆးႁႃႉ။ ပဵၼ်ၵူၼ်းၸၢႆး ႁမ်ႉဝႃႈ လုၵ်ႈယိင်းဢွၼ်ႇ လွႆမိူင်းသူႈ။ ၵူၼ်းၸၢႆးၵေႃႈလီယူႇၵူၺ်း ၵူၼ်းၸၢႆးၵေႃႈၶႅမ်ႉၼႃႇ ၵူၼ်းၸၢႆးၵေႃႈၸႂ်ႉလႄႈ 6959 ၼႆႉ လီၵႄႈၼႃႇ လီၵႄႈ။ 36 ၵေႃႈပဵၼ်ငိုၼ်းၼေႃႈ၊ 69 ၵေႃႈပဵၼ်ငိုၼ်းၼေႃႈ၊ 59 ၵေႃႈပဵၼ်ငိုၼ်းၼေႃႈ။ လီဢႃႉ ၼႆႉၼႃႇ လီဢႃႉ ဢၼ်ၼႆႉလီဢႃႉ လီယဝ်ႉၶႃႈ လီယဝ်ႉၶႃႈ မၢႆၽူင်းလီယဝ်ႉၶႃႈ မၢႆၽူင်းလီယဝ်ႉ မၢႆၸၢၵ်ႈလၢတ်ႈလီယဝ်ႉ။ ပေႃးမီးမၢႆၸၢၵ်ႈလၢတ်ႈလီ လူဝ်ႇၵႆႉလွင်းသွမ်း လူဝ်ႇၵႆႉဝႆႈၽြႃးၼႃႇ ၵႆႉလွင်းသွမ်း ၵႆႉပွႆႇပႃၼႃႇ တေလႆႈမီးလၢပ်ႈယႂ်ႇၼႃႇ။ ၶဝ်ၵေႃႈတွင်ႈၵၢၼ်ဝုၼ်း မၢႆၽူင်းၼႆႉ တွင်ႈၵၢၼ်ဝုၼ်းၼႃႇ လႄႈၶဝ်တွင်ႈၵၢၼ် ၶဝ်လူဝ်ႇၵုသူဝ်ႇ လူဝ်ႇႁဵတ်းၵုသူဝ်ႇပၼ်ၶဝ် လွင်းသွမ်းၵေႃႈလႆႈ ပွႆႇပႃၵေႃႈလႆႈ ဝႆႈၽြႃးၵေႃႈလႆႈၼႃႇ ႁဵတ်းတၢင်းလီပၼ်ၶဝ် ဢေႃႈၶႃႈ။ ၸၢႆးပၼ်ႇတ 06179112283 ဢၼ်ၼႆႉ ထိုမ်ႈပႅတ်ႈၵမ်းလဵဝ် ၸၢႆးပၼ်ႇတ ၵူၼ်းၸၢႆးၼႆႉ ပိူၼ်ႈၸႂ်ႉ 22 ဢမ်ႇၸႂ်ႈ 22 ပိူၼ်ႈၸႂ်ႉ ထိုမ်ႈပႅတ်ႈလႃႈ မၼ်းလီ 122 ၵေႃႈ ဢမ်ႇလီၵႃႈ ဢဝ်ထိုမ်ႈပႅတ်ႈႁႂ်ႈ ပေႃးၵႂႃႇသိုဝ်ႉထႅင်ႈ ယႃႇပေဢဝ် 2 ၼႃႇ ၵူၼ်းၸၢႆးပိူၼ်ႈၸႂ်ႉ 2။ 08163642245 ဢၼ်ၼႆႉ ၶႅမ်ႉၸႂ်ၼႆႉ ၸိုင်ဝႆႉၼႆႉ ထၢမ်ၽိူဝ်ႇ ဢၼႃႇၶူတ်ႉ ဢၢၼ်ႇတၼ်းဢဝ်လႄႈ 0944136766 ဢမ်ႇလီၶႃႈ။ 13 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ။ ၸွႆႈတူၺ်းပၼ်ဢိတ်းၼိုင်ႈၶႃႈ ၼႆဝႃႈ တႅမ်ႈမႃးၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ ၵႂႃႇလႅၵ်ႈမႂ်ႇၼႃႇ ၵႂႃႇသိုဝ်ႉမႂ်ႇၼႃႇ။ 064524694 ဢၼ်ၼႆႉ ၶႅမ်ႉၸႃႉ တႄႉဝႃႈ ၸိုဝ်ႈမီး ၸိုဝ်ႈၼႆႉဝႃႈ ႁိုဝ်ႁူဝ် တႃႉတႃႉႁႃႉၶႃႉၶႃႉ ၶႅမ်ႉၵျႃႉ မၢႆၽူင်းလီၵျႃႉ။ ไม่เลือกงาน ไม่ยากจน ไม่เลือกงาน ไม่ยากจน 0827590280 လီၶႃႈ။ လႅၵ်ႈမၢႆႁႂ်ႈလႃႈ လႅၵ်ႈမၢႆၽူင်းမၢႆႁႂ်ႈလႃႈ ဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈ။ ၸိပ်ႇပႆ လၵ်ႉပႆ 0991405896 မၼ်းပႆႇလီၶႃႈ။ 40 ၼႆႉဢမ်ႇလီ 05 ၵေႃႈဢမ်ႇလီ ပေႃးၵႂႃႇသိုဝ်ႉထႅင်ႈ 0 ႁႂ်ႈမီးတူဝ်လဵဝ်ၵူၺ်း။ ယိၼ်းၸူမ်းယဝ်ႉ ပေႃႈလုင်းသလႃႇ ယိၼ်းၸူမ်းၶႃႈ။ ၸၢႆးၼွင်ႉ ထုင်ႉၶုၼ်ပွၼ် ဢၼ်ၼႆႉမၼ်းမီးသွင် ဢဝ်ထိုမ်ႈပႆလႆႈ ၸၢႆးၼွင်ႉ ဢဝ်ပၼ်မႄႈယိင်းႁႂ်ႈလႄႈ ပၼ်မႄႈႁႂ်ႈလႄႈ ဢဝ်ပၼ်မႄႈႁႂ်ႈ ပၼ်မႄႈယိင်းႁႂ်ႈ ပၼ်မႄႈယိင်းၸႂ်ႉႁႂ်ႈ ၵူၼ်းၸၢႆးပိူၼ်ႈၸႂ်ႉသွင်သွင်ၼႃႇ။ 0873499271 ဢၼ်ၼႆႉဢမ်ႇလီ 37 ၵေႃႈဢမ်ႇလီ 27 ၵေႃႈဢမ်ႇလီ။ မႂ်ႇသုင်ၶႃႈ ၸိုဝ်ႈႁဝ်းၼႆႉ ၸၢႆးၶမ်း ၸၢႆးၶမ်းၵူႇၼႆႉၼေႃႈ။ ႁူမ်ႈငဝ်းပေႃႈမႄႈ လီလိူဝ်ပိူၼ်ႈၼႃႇ ၼႃႇ။ ၸႃႉ ႁူမ်ႈငဝ်းပေႃႈမႄႈၼႆႉ လီလိူဝ်ပိူၼ်ႈၼႃႇ။ ၵူၼ်းၵူႈပွၵ်ႈၼႆႉ ပိူၼ်ႈ ပေႃးႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈၼႆႉ မၼ်းဝႃႈဢမ်ႇတုၵ်ႉၶ။ ၵႂႃႇထိူၼ်ႇၵႂႃႇၶိူဝ်းၵေႃႈ သိူဝ်ႇဢမ်ႇၵိၼ်။ ပေႃးဢမ်ႇႁၵ်ႉပေႃႈဢမ်ႇႁၵ်ႉမႄႈၼႆႉ ဝႃႈၵႂႃႇထိူၼ်ႇၵေႃႈ သိူဝ်ႇၵိၼ်။ ၸၢႆးၼွင်ႉထုင်ႉၶုၼ်ပွၼ်ၼႆႉ ဢမ်ႇလီၸႂ်ႉ ဢဝ်ပၼ်မႄႈယိင်းႁႂ်ႈၼႃႇ။ ပိူဝ်ႈမၢႆၽူင်းဢမ်ႇလီ မၼ်းမီးသွင်သွင်ၼႆႉ ပိူၼ်ႈပၼ်ၵူၼ်းယိင်းၵူၺ်း။ 09252325171 မွင်းပႂ်ႉယူႇၶႃႈ ဝႃႈ ၵူၼ်းၸၢႆးႁႃႉ ၵူၼ်းၸၢႆးႁႃႉ ၵူၼ်းယိင်း ၵူၼ်းၸၢႆး ႁၵ်ႉတႆးဝႃႈ ၵူၼ်းၸၢႆးယူႇၼေႃႈ ၵူၼ်းၸၢႆးၵႃႈ ၵူၼ်းၸၢႆးၵေႃႈ ၸႂ်ႉၵႂႃႇလႃႈၼႃႇ။ 0950415703 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 0629025445 ဢၼ်ၼႆႉၵေႃႈဢမ်ႇလီၶႃႈ ပေႃးဝႃႈ 02 ၼႆႉဢမ်ႇလီၼႃႇ လူဝ်ႇလႅၵ်ႈဢႃႈ။ ၸၢႆးပၢၼ်းၸိင်ႇ မိူဝ်ႈၵႆႈ မၼ်းယွမ်းတူဝ်ၼိုင်ႈၶႃႈဝႃႈ မၼ်းယွမ်းတူဝ်ၼိုင်ႈ ၶႅမ်ႉဢေႃႈ ၼၼ်ႉတႄႉၶႅမ်ႉဢေႃႈ။ သႅင်လိူၼ် 0868231498 31 ၼႆႉ မၼ်းမီးလၢပ်ႈဝႆႉလုၵ်ႈဢိူၺ်း၊ 31 13 ၼႆႉ မၼ်းမီးလုၵ်ႈ မၼ်းမီးလၢပ်ႈ မီးလၢပ်ႈၶႃႈ။ 31 13 ၼႆႉ မီးလၢပ်ႈ ၸႂ်မႆႈ ၸႂ်ၵျၢမ်း တေႃးသယႂ်ႇ ၸႂ်ပိတ်း ၸႂ်လမ်ငၢႆႈ မၼ်းမီးလၢပ်ႈၶႃႈ။ 083564471471 ၸႂ်ႈလႄႈ ၼႆႉလႄႈ ၸႂ်ႈလႄႈ။ ၸၢႆးၼွင်ႉထုင်ႉၵုၼ်ပွၼ် 084614282829 ဢၼ်ၼႆႉၶႅမ်ႉဢႃႈၼႆႉ ဢၼ်ၼႆႉၶႅမ်ႉဢႃႈ။ ၸၢႆးၼွင်ႉထုင်ႉၵုၼ်ပွၼ် မီးၼမ်ၸႃႉ။ တႆးၼွင်ႉထုင်ႉၵုၼ်ပွၼ်ၼႆႉ ၶႅမ်ႉမႃးဝႃႈၼႃႇ။ ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇလႃႈ ၸႂ်ႉၵႂႃႇလႃႈ ၸႂ်ႉၵႂႃႇၵျေႃႇၵျေႃႇ ၵႆႉႁဵတ်းၵၢၼ် ၵႆႉႁဵတ်းငၢၼ်း ၵႆႉႁႃငိုၼ်းၼႃႇ။ လၢတ်ႈလီ ဝူၼ်ႉလီ ႁဵတ်းလီၼႃႇ။ လၢတ်ႈလီ ဝူၼ်ႉလီ ႁဵတ်းလီ ႁဵတ်းၵၢၼ်ၵႆႉၵႆႉၼႃႇ။ 063472 ဢၼ်ၼႆႉဢမ်ႇလီၶႃႈ၊ 72 ၼႆႉဢမ်ႇလီ၊ 72 ၵေႃႈဢမ်ႇလီ၊ 27 ၵေႃႈဢမ်ႇလီၶႃႈ။ 094 ၼႃႇ ဢၢၼ်ႇတၼ်း 0620436114 ဢၼ်ၼႆႉဢမ်ႇလီၶႃႈ၊ ပေႃးဝႃႈမၼ်းမီး 20 ဢမ်ႇပႆႇလီ။ ထၢမ်လႄႈ ထၢမ်လႄႈ ထၢမ်ဝႆးဝႆးၶႃႈ၊ ထႅင်ႈ 5 ၼႃးထီးၵေႃႈယဝ်ႉ၊ ထႅင်ႈ 5 ၼႃးထီးၵေႃႈ လႆႈ 10 မူင်းယဝ်ႉၶႃႈ။ ထၢမ်မႃးၶႃႈ ထၢမ်မႃးၶႃႈ။ ၸၢႆးၼွင်ႉထုင်ႉၵုၼ်ပွၼ် ဢၼ်ၼႆႉၶႅမ်ႉမႃးၶႃႈ၊ 0846142829 ဢၼ်ၼႆႉၶႅမ်ႉမႃးၶႃႈ။ ၶႅမ်ႉမႃး။ 0949290143 ဢၼ်ၼႆႉတႄႉဢမ်ႇလီၶႃႈ၊ ဢၼ်ၼႆႉဢမ်ႇလီ၊ 0143 ၼႆႉတႄႉဢမ်ႇလီ။ သႅင်လိူၼ် 0629025445 ဢၼ်ၼႆႉမၼ်းမီးသုၼ် ဢမ်ႇပႆႇလီ၊ မီးသုၼ်ဢမ်ႇလီ၊ ဢမ်ႇပႆႇလီတႄႉတႄႉ။ 0822911789 မိူဝ်ႈၼႆႉမီးသွင်ၵေႃႉ မီးသၢမ်ၵေႃႉ 789 ၼႆႉ မီးသၢမ်ၵေႃႉ ဢၼ်ၼႆႉလီ ဢၼ်ၼႆႉလီ လီ လီ မီးသၢမ်ၵေႃႉ မိူဝ်ႈၼႆႉ ၵူၼ်းဢၼ်ၸႂ်ႉ 789 ၼႆႉ မႃးထၢမ်ၼႆႉၼႃႇ။ 789 ၼႆႉ ပွင်ႇဝႃႈ သထေးၼႃႇ။ မွၵ်ႇႁွမ် ၼႃႇ မွၵ်ႇႁွမ်။ လုၵ်ႈယိင်းဢွၼ်ႇ လွႆသႅင် မိူင်းသူႈ 0993958778 ဢူဝ်ႈ ဢၼ်ၼႆႉမီးငိုၼ်းၼမ် ဢၼ်ၼႆႉ 878 ၼႆႉ ပဵၼ်ၵူၼ်းမီးငိုၼ်းၼမ်ၵႄႈ၊ ပဵၼ်ၵူၼ်းမီးငိုၼ်းမီးၶမ်းၼမ်ၵႄႈ 878 ၼႆႉ။ ၸၢမ်ဢူး ၸၢမ်ဢူး 0947699712 ဢၼ်ၼႆႉဢမ်ႇလီ၊ 76 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ။ 0948419661 ဢၼ်ၼႆႉလီၶႃႈ။ ႁူင်းႁဵၼ်းလိၵ်ႈတႆး သၼ်မၢၵ်ႇၵဵင် 0993865763 ဢၼ်ၼႆႉဢမ်ႇလီၶႃႈ၊ 76 ၼႆႉဢမ်ႇလီ၊ 76 ၼႆႉဢမ်ႇလီ။ သႅင်လိူၼ် 0969679906 ဢၼ်ၼႆႉဢမ်ႇလီၶႃႈ၊ 67 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ။ ဢပဝ်ႇ ဢပဝ်ႇ 086902059 ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉမၼ်းဢမ်ႇလီၶႃႈ။ 0617425073 ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉဢမ်ႇလီၶႃႈ။ 0894287420 ဢၼ်ၼႆႉဢမ်ႇလီၶႃႈ၊ 27 ၵေႃႈဢမ်ႇလီ၊ 20 ၵေႃႈဢမ်ႇလီၶႃႈၼႃႈ၊ 27 ၵေႃႈဢမ်ႇလီ၊ 20 ၵေႃႈဢမ်ႇလီ။ ဢၼ်ၼႆႉ သႅင်လိူၼ်ၼႆႉၵေႃႈ မၼ်းလီ 09667 ၼႃႇ။ ပေႃးမီး 67 ၼႆႉ မၼ်းလီၶႃႈ။ 67 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ၊ 06 ၵေႃႈဢမ်ႇလီၼႃႇ၊ 06 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ။ ၸၢႆးပၼ်ႇ မိူင်းသူႈ 0835644471။ ဢေႃႈ လီ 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 လီၶႃႈ။ ၸၼ်ၸူမ်းၸွမ်းၼႃႇ လီ။ ယိၼ်းလီၸွမ်းၶႃႈ ၸူမ်းၸွမ်းၶႃႈ။ 0968774135။ မီး 13 ၼေႃႈ၊ 13 ၼႆႉ မၼ်းမီးလၵ်းဢႃႈ။ ၸႂ်မႆႈၸႂ်ႁွၼ်ႉ ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵျၢမ်းၼႃႇ၊ 13 ၼႆႉ မၼ်းလီ။ 0626644430 ဢၼ်ၼႆႉ ဢမ်ႇလီ၊ 30 ၵေႃႈ ဢမ်ႇလီ။ ႁႃသိုဝ်ႉမႂ်ႇၶႃႈ။ ၵေႃႈသိုဝ်ႉဢၼ် 0 မီးတူဝ်လဵဝ်ၼႃႇ။ သိုဝ်ႉ 0 မီးတူဝ်လဵဝ်။ ႁူင်းႁဵၼ်းလိၵ်ႈတႆး 0882626368။ ဢၼ်ၼႆႉလီၶႃႈ။ ႁူင်းႁဵၼ်းလိၵ်ႈတႆးၼႆႉလီဢႃႈ။ မိူဝ်ႈၼႆႉတႄႉ ၵူၼ်းမႃးထၢမ် 789 ၼႆႉ မီးသၢမ်ၵေႃႉ။ တေပွင်ႇဝႃႈတႄႉ သထေးၼႆႉ မီးသၢမ်ၵေႃႉ မိူဝ်ႈလဵဝ်ၼႆႉ။ ပေႃးၽႂ်ၸႂ်ႉ 87 89 ၼႆႉ ပဵၼ်သထေးၼႃႇ။ သထေးမီးသၢမ်ၵေႃႉ။ မၼ်းတေပဵၼ်သထေးၼႆႉ မီးသၢမ်ၵေႃႉ။ ပေႃးၸႂ်ႉမၢႆၽူင်းလီ ပေႃးဝႃႈ 87899 ၼႆႉ သထေး၊ 82899 ၵေႃႈ သထေး။ ပေႃးမၢႆၽူင်းဢွၼ်ႇၼႆႉ မၼ်းၵေႃႈ တူဝ်လဵၵ်ႉတူဝ်လွၵ်းၼႆႉ မိူၼ်တိုၼ်းၵႂႃႇၺွပ်းပႃၼႂ်းၼမ်ႉၼၼ်ႉၼႃႇ၊ ၺွပ်းလႆႈပႃဢွၼ်ႇ ပႃဢိတ်း ပႃတူဝ်လဵၵ်ႉတူဝ်လွၵ်းၼႆႉ ပေႃးမၢႆၽူင်းလဵၵ်ႉၵေႃႈ ပေႃးမၢႆၽူင်းယႂ်ႇၵေႃႈ ၺွပ်းလႆႈပႃလူင်ၼႃႇ ပႃတူဝ်ယႂ်ႇယႂ်ႇ ၸိူင်ႉၼၼ်ၼႃႇ။ မၢႆၽူင်းၼႆႉ ၼိုင်ႈတူဝ်ယႂ်ႇၼိုင်ႈလီဢႃႈၼႃႇ၊ ၼိုင်ႈတူဝ်ယႂ်ႇၼိုင်ႈလီဢႃႈ။ ၵူၼ်းၶႄႇၶဝ်ၸႂ်ႉ 168789 ၼႃႇ၊ 168789 ၼႃႇ ၶႄႇၶဝ်ၸႂ်ႉ။ ဢၼ်ပဵၼ်ၶႄႇဢႃႈ ၸၼ်ႉသုင်သုင်ၼၼ်ႉ ၵူၼ်းလူၺ်းလူၺ်း ၵူၼ်းမၢၵ်ႈၵူၼ်းမီးၶဝ် ၵူၼ်းၵျႃႉၶဝ်ၼၼ်ႉၼႃႇ ၶဝ်ၸႂ်ႉ 168789 ၼႃႇ၊ 168789 ၼႃႇ။ 1 ၼႆႉ ပွင်ႇဝႃႈပဵၼ်ထီႉၼိုင်ႈ၊ 6 ၼႆႉ ပွင်ႇဝႃႈႁဵတ်းသင်ၵေႃႈငၢႆႈၵူႈမဵဝ်း၊ 8 ၼႆႉ ပွင်ႇဝႃႈသထေးၼႃႇ 168။ ပေႃးဝႃႈ 87899 ၼႆႉသမ်ႉ 8 ၼႆႉ ပွင်ႇဝႃႈသထေးၼႃႇ၊ 7 ၼႆႉ ပွင်ႇဝႃႈၵႆႉၼႃႇ၊ 7 ၼႆႉ ပွင်ႇဝႃႈၵႆႉ၊ 78 ၼႄႉၼွၼ်းၼႃႇ၊ 78 ၼႆႉ ပွင်ႇဝႃႈပဵၼ်သထေးၼႄႉၼွၼ်းၼႆဝႃႈ 78 ၼႆႉ။ 899 ၼႆႉ ပဵၼ်သထေးတေႃႇသုတ်းၸူဝ်ႈသုတ်းပၢၼ်ၼႆဝႃႈ ဢမ်ႇၽၢၼ်သေပွၵ်ႈၼႃႇ။ 899 ၼႆႉ ပဵၼ်သထေးသုတ်းၸူဝ်ႈသုတ်းပၢၼ် ဢမ်ႇၽၢၼ်သေပွၵ်ႈၼႃႇ။ ပေႃးႁႂ်ႈပဵၼ်သထေးၵေႃႈသိုဝ်ႉ 87899၊ 82899 ၼႃႇ၊ 87899၊ 6965၊ 87899 ၼႃႇ၊ 6965၊ 82899 ၼႆၵေႃႈလႆႈၼႃႇ။ မိူဝ်ႈၼႆႉတႄႉ တဵမ် 10 မူင်းၶႃႈ။ ထူပ်းၵၼ်ၵႃႈၼႆႉၵွၼ်ႇ။ မိူဝ်ႈၽုၵ်ႈၶႂ်ႈမႃးတူၺ်းထႅင်ႈၼႃႇ၊ မိူဝ်ႈၽုၵ်ႈၶႂ်ႈမႃးတူၺ်း တူၺ်းၵၼ်ဝၼ်းဢိတ်းဝၼ်းဢိတ်း ႁဵတ်းၵေႃႉၵၼ်ဝၼ်းဢိတ်းဝၼ်းဢိတ်း။ ဢဝ်တၢင်းႁူႉ ဝၼ်းဢိတ်းဝၼ်းဢိတ်းၼႃႇ၊ ပေႃးၼမ်ၼႃႇၵေႃႈ တေဢမ်ႇတွင်း၊ ဢဝ်ဝၼ်းဢိတ်းဝၼ်းဢိတ်း ႁဵတ်းၵေႃႉၵၼ်ၵူႈဝၼ်း၊ ႁၼ်ၵူႈဝၼ်းၵေႃႈတွင်း၊ ယိၼ်းၵူႈဝၼ်းၵေႃႈတွင်း၊ တႅမ်ႈၵူႈဝၼ်းၵေႃႈတွင်း၊ ဝႃႈၵူႈဝၼ်းၵေႃႈတွင်း ၼႆဝႃႈ။ ၵႂၢမ်းၶူးႁဝ်းသွၼ်ဝႆႉ ပဵၼ်ၵႂၢမ်းၽြႃးပဵၼ်ၸဝ်ႈၼႆႉ သုၸိပုရိ မီးသီႇၶေႃႈ။ တူၺ်းၵူႈဝၼ်းၵူႈဝၼ်းၵေႃႈတွင်းဢႃႈ၊ ထွမ်ႇၵူႈဝၼ်းၵူႈဝၼ်းၵေႃႈတွင်းဢႃႈ၊ ဝႃႈၵူႈဝၼ်းၵူႈဝၼ်းၵေႃႈတွင်းဢႃႈ၊ တႅမ်ႈၵူႈဝၼ်းၵူႈဝၼ်းၵေႃႈတွင်းဢႃႈၼႃႈ။ ႁဝ်းလူဝ်ႇႁဵၼ်းပိင်ႇၺႃႇ ၼႂ်းၵႃႈၼႆႉ ႁဵၼ်းပိင်ႇၺႃႇၼႃႈ။ ၽူႈယႂ်ႇၵူၼ်းလူင်ႁဝ်း ဢွၼ်ႁူဝ်ႁဵတ်း ႁဵတ်းၼႄတူဝ်ယၢင်ႇၼႃႈ။ ႁႂ်ႈႁဝ်းၸိူဝ်းၼႆႉ ဢွၼ်ႁဵတ်း ႁဵၼ်းပိင်ႇၺႃႇၼႃႈ၊ ႁႃတၢင်းႁူႉၼမ်ၼမ်၊ ၽွမ်ႉၵၼ်ႁႃတၢင်းႁူႉသႂ်ႇတူဝ် ႁႂ်ႈလၵ်းလႅမ်၊ ႁႃတၢင်းႁူႉၵူႈဝၼ်းၵူႈဝၼ်း၊ ႁဵၼ်းပိင်ႇၺႃႇၵူႈဝၼ်းၵူႈဝၼ်းၼႃႈ။ ပိင်ႇၺႃႇၼႆႉ လူဝ်ႇႁဵၼ်းတိၵ်းတိၵ်းဢႃႈ၊ တၢင်းႁူႉၼႆႉ လူဝ်ႇႁႃတိၵ်းတိၵ်းၼႃႈ။ ၼႂ်းၵႃႈၼႆႉ ပိူၼ်ႈတေဢဝ်ပိင်ႇၺႃႇၼႆႉပဵၼ်ယႂ်ႇ၊ ပိူၼ်ႈတေဢဝ်တၢင်းႁူႉၼႆႉပဵၼ်ယႂ်ႇၼႃႈ။ ၵၢပ်ႈပၢၼ်ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ဢႃႈ၊ ၸၢၵ်ႈလၢတ်ႈၵေႃႈမီးၵူႈၵေႃႉ ၼႃႈ၊ ၸၢၵ်ႈလၢတ်ႈၵေႃႈမီးၵူႈၵေႃႉ၊ ၶိုတ်းၵၢပ်ႈၶိုတ်းပၢၼ်ဢႃႈ တေႃႈလဵဝ်ၼႆႉၼႃႈ။ ႁဝ်းလူဝ်ႇမီးပိင်ႇၺႃႇ၊ ႁဝ်းလူဝ်ႇႁႃတၢင်းႁူႉ ႁႂ်ႈႁဝ်းလၵ်းလႅမ်၊ ႁႂ်ႈႁဝ်းႁူႉတၼ်းပိူၼ်ႈၼႃႈ၊ ႁူႉတၼ်းပိူၼ်ႈ၊ မေႃ တၢင်းႁူႉတၢင်းမေႃ တၢင်းလၵ်းတၢင်းလႅမ် ၼႃႈ၊ လူဝ်ႇႁႃတိၵ်းတိၵ်းၼႃႈ။ ႁဵတ်းမိူၼ်ၽူႈယႂ်ႇၵူၼ်းလူင်ႁဝ်းၼၼ်ႉ ပိူၼ်ႈႁႃတၢင်းႁူႉတိၵ်းတိၵ်း ပိူၼ်ႈၵေႃႈလႆႈလီတိၵ်းတိၵ်းၼႃႈ။ ႁဝ်းၵေႃႈ ႁဝ်းလူဝ်ႇဢဝ်တၢင်းႁူႉသႂ်ႇတူဝ်ႁဝ်း၊ ယူႇၵႃႈလႂ်ၵေႃႈ လူဝ်ႇႁႃတၢင်းႁူႉၼႃႈ။ ပေႃးၵူၼ်းတီႈႁဝ်းႁဵတ်းၵေႃႉလႄႈ ပၼ်ဢၵျူဝ်းႁဝ်းၼႆၵေႃႈ ႁဵတ်းၵေႃႉတိၵ်းတိၵ်း။ ပေႃးႁဝ်းႁဵတ်းၵေႃႉလႄႈ မၼ်းပၼ်ဢၵျူဝ်းႁဝ်းၼႆၵေႃႈ ယႃႇပေႁဵတ်းၵေႃႉမၼ်းၼႃႈၼႃႈ။ ပိူၼ်ႈဝႃႈႁဵတ်းၸိူင်ႉၼၼ်ၼႆ ၵႂၢမ်းၶႄႇၼႆႉ ႁဵတ်းၵေႃႉၽႂ်ႁႂ်ႈမီးဢၵျူဝ်းၼႃႈ ႁႂ်ႈမီးၽွၼ်းလီ၊ ပေႃးဢမ်ႇမီးၽွၼ်းလီၵေႃႈ ယႃႇပေႁဵတ်းၵေႃႉမၼ်းၼႃႈ။ ပိူၼ်ႈဝႃႈၸိူင်ႉၼၼ်ၼႆ ၵႂၢမ်းၶႄႇၼႆႉၼႃႈ။ ၶႄႇၼႆႉ ပေႃးၶဝ်ႁဵတ်းၵေႃႉၽႂ်ၼႆ ၶဝ်မီးဢၵျူဝ်း တင်းသွင်ၽၢႆႇ မီးဢၵျူဝ်း မီးၽွၼ်းလီတင်းသွင်ၽၢႆႇ ၸင်ႇၵွႆႈႁဵတ်းၵေႃႉ။ ပေႃးၽွၼ်းလီမၼ်းမီး မၼ်းႁဵတ်းၵေႃႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၼႆႉၵၼ်ၼႃႈ ဝၼ်းမႂ်ႇႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶေႃႁႂ်ႈသူၸဝ်ႈ ယွၼ်းႁႂ်ႈသူၸဝ်ႈ မီးငိုၼ်းမီးၶမ်းၼမ်ၼမ်၊ ႁႂ်ႈသူၸဝ်ႈလႆႈမၢႆၽူင်းဢၼ်လီဢၼ်လီ၊ ႁႂ်ႈလႆႈမၢႆၽူင်းဢၼ်လွတ်ႈၽေး၊ ၸႂ်ႉဢဝ်ၵေႃႈႁႂ်ႈလွတ်ႈၽေး၊ ၵႂႃႇတၢင်းလႂ်ၵေႃႈႁႂ်ႈလွတ်ႈၽေး၊ ႁႂ်ႈဢႃႇယုယိုၼ်းယၢဝ်း၊ ႁႂ်ႈယူႇလီၵိၼ်ဝၢၼ်၊ ႁႂ်ႈမီးၵၢၼ်ငၢၼ်းၶိုၼ်ႈယႂ်ႇမႂ်ႇသုင်၊ ၵၢၼ်ငၢၼ်းၵၢၼ်ငိုၼ်း တၢင်းႁၵ်ႉၵေႃႈႁႂ်ႈလီ၊ ႁၵ်ႉၵၼ်ၼမ်ၼမ် ႁၵ်ႉၵၼ်မၼ်ႈမၼ်ႈၵိုမ်းၵိုမ်းၼႃႈ။ ၼႂ်းၵႃႈၼႃႈ ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။